မႂ်ႇသုင်ၶႃႈ ၵူႈၵေႃႉ။ ဢၼ်ၼႆႉၵေႃႈ တေဢွၵ်ႇၶၢဝ်းတၢင်းမိူဝ်းမိူင်းတႆးပွတ်းၸၢၼ်းၼႆၶႃႈၼေႃႈ။ တေႃႈလဵဝ်ၵေႃႈ ယူႇဝႆႉပွတ်းဢွၵ်ႇၼႆၶႃႈၼေႃႈ၊ ယူႇတႃႈၶီႈလဵၵ်းၶႃႈ။ ၵေႃႈ ၶၢဝ်းတၢင်းဢၼ်ႁဝ်းတေဢွၵ်ႇၵႂႃႇမိူင်းတႆးပွတ်းၸၢၼ်းၼႆႉ ႁဝ်းၵေႃႈတေလႆႈပူၼ်ႉမိူင်း ၵေႃႈလၢႆမိူင်းယူႇၼႆၶႃႈၼေႃႈ၊ ၼမ်ၼႃႇၼႆၶႃႈၼေႃႈ။ ဢၼ်တၢင်းပေႃးႁဝ်းဢွၵ်ႇတႃႈၶီႈလဵၵ်းယဝ်ႉၵေႃႈ တေၵႂႃႇၺႃးတႃႈလိူဝ်ႇၼႆၶႃႈၼေႃႈ။ ယဝ်ႉၵေႃႈ မိူင်းၽႅတ်ႈၶႃႈ ၵူႈၵေႃႉ၊ ၵဵင်းတုင် တူင်ႇတႃး မိူင်းပဵင်း ၵႃလိ ၵုၼ်ႁဵင် ယဝ်ႉၵေႃႈ ၵႂႃႇထိုင်ပွတ်းၸၢၼ်းၵေႃႈ တေမီး ၶူဝ်လမ် ၼမ်ႉၸၢင် ၸိူဝ်းၼႆႉၼေႃႈ။ ၵေႃႈမီးထႅင်ႈလၢႆဝၢၼ်ႈလၢႆမိူင်း တီႈဢၼ်ဢမ်ႇလၢတ်ႈၺႃးမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ လၢတ်ႈၽိတ်းပိူင်ႈၵႂႃႇၸိူင်ႉႁိုဝ်ၼႆၵေႃႈ တႆးၵေႃႉၶဝ်ၵေႃႈ မႃးမဵၼ်း မႃးလၢတ်ႈၼႄလႆႈၼႆၶႃႈၼေႃႈ ၵူႈၵေႃႉ။ ၼႆႉၵေႃႈ တေပဵၼ်တႆးၵေႃႉ မိူင်းတႆးပွတ်းၸၢၼ်းမိူၼ်ၵၼ်ၼႆၶႃႈၼေႃႈ၊ တႄႇဝႃႈ ယူႇၵေႃႉမိူင်းမိူင်း ၵေႃႉဝၢၼ်ႈဝၢၼ်ႈၼႆၶႃႈၼေႃႈ။ မႃးႁူႉၸၵ်းၵၼ်တၢင်းမိူင်းထႆးၼႆႉၵေႃႈ မိူဝ်းလႄႇမိူင်းတႆးၸွမ်းၵၼ်ၼႃႇၶႃႈၼေႃႈ။ ပေႃးဝႃႈႁဝ်းၶီႇလူတ်ႉမႃးၼႆၵေႃႈ လီပျေႃႇမဵဝ်းၶႃႈၼႆႉ လႆႈမႃးႁၼ်ဝၢၼ်ႈပိူၼ်ႈမိူင်းပိူၼ်ႈၼႆၶႃႈၼေႃႈ။ ဢၼ်ႁဝ်းဢမ်ႇယၢမ်ႈမႃးလႄႇၸိူဝ်းၼၼ်ႉၼႆၵေႃႈ လႆႈႁၼ်ၶႃႈၼေႃႈ။ ၵေႃႈမီးတၢင်းသိူဝ်းၸႂ်ၼႃႇၼႆၶႃႈၼေႃႈ။ ဢၼ်ႁၼ်လွႆၸိူဝ်းၼႆႉၵေႃႈ မၼ်းၸႂ်ႈၶိင်ႇၵတ်း ႁိုဝ်ဝႃႈ မၼ်းၸႂ်ႈမၢၵ်ႇၵုမ်ႈၶႃႈၼႃႇ ၵူႈၵေႃႉ။ မၼ်းတေပဵၼ် ဝႃႈႁိုဝ် မၼ်းတေပဵၼ်မွၵ်ႇၵွၼ်းၼႆၶႃႈၼေႃႈ။ ပေႃးဝႃႈၶဝ်ၸမ်တေၶဝ်ႈႁိူဝ်းမိူင်းႁဝ်းၼႆ ၶဝ်ၵေႃႈတေၽဝ်သူၼ် ၽဝ်လွႆၵၼ်ၶႃႈၼေႃႈ။ ယဝ်ႉၵေႃႈ မၼ်းတေမီးၵွၼ်းၼမ်ၶႃႈၼေႃႈ။ ၶဝ်ႈႁိူဝ်းမိူင်းႁဝ်းၼႆၵေႃႈ မၼ်းတေမိူင်းမူဝ်းၶႃႈ ၵူႈၵေႃႉ။ ၶဝ်တေၽဝ်ၵၼ်ယဝ်ႉၵေႃႈ ၶဝ်တေၽုၵ်ႇသွမ်ႈမႂ်ႇၼႆၶႃႈၼေႃႈ။ ၵွပ်ႈၼၼ်လႄႈ ၵွၼ်းၾႆးတေၼမ်ဢိတ်းၶႃႈၼေႃႈ။ ပေႃးတူၺ်းႁဵတ်းၼႆတႄႉ ပေႃးလၢၼ်ႇၶိင်ႇၵတ်းမိူင်းႁဝ်းၶႃႈၼႆႉ တႄႇဝႃႈမၼ်းၸႂ်ႈၶိင်ႇၵတ်းဢဝ် မၼ်းပဵၼ်ၵွၼ်းၾႆးၶႃႈ ၵူႈၵေႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးတွင်းဢမ်ႇၽိတ်းတႄႉၵေႃႈ တေပဵၼ်သၢႆမႄႈၼမ်ႉၶူင်းၼႆၶႃႈၼေႃႈ ၵူႈၵေႃႉ။ ၶူဝ်တႃၵေႃႉၼႆၶႃႈၼေႃႈ ဢၼ်ၵႆႇၶူဝ်ၸူးၵၼ် မိူင်းတႆးပွတ်းဢွၵ်ႇလႄႈတင်း မိူင်းတႆးပွတ်းၸၢၼ်းၼႆၶႃႈၼေႃႈ။ ဢဝ် တေႃႈလဵဝ် မႃးမီးဝႆႉၵၼ်လႄႈ။ မႃးလႄႈၶႃႈ မႃးလႄႈၶႃႈ ႁူဝ်ၶႃႈ။ တေႃႈလဵဝ် မႃးမီးဝႆႉတီႈမိူင်းပဵင်းၶႃႈ။ ယဝ်ႉၵေႃႈ ႁဝ်းၵေႃႈမႃးဝႄႉၵိၼ်ၶဝ်ႈသဵၼ်ႈၶဝ်ႈသွႆး ၼႆႉ ပၼ်ႇယႃႇၵၢတ်ႇတွၼ်ႈၸဝ်ႉၼေႃႈ။ ဢၼ်ၼႆႉၵေႃႈ ပေႃး 7 မူင်း တေ 8 မူင်းၼႆႉ ၵူႈၵေႃႉ တိုၵ်ႉမီးမွၵ်ႇ မိူင်းႁဝ်းပႆႇမႆႈၶႃႈၼေႃႈ တိုၵ်ႉၵတ်းၼႃႇၼႆႉ တေႃႈလဵဝ်။ ၼႂ်းမိူင်းပဵင်း ဢၼ်ၼႆႉၵေႃႈ တေပဵၼ်သႅင်ႇၶဝ်ႈသွႆးၶႃႈၼေႃႈ။ မီးတႄႉၶဝ်ႈသဵၼ်ႈၶဝ်ႈသွႆးၶႃႈ ၵိၼ်ထူဝ်ႇၽူး ထူဝ်ႇၽူးၵေႃႈမီး။ ဢၼ်ၼႆႉပဵၼ်မိူင်းပဵင်းၶႃႈ။ ၶဝ်ႈၶူၼ်ၼႆႉ 230,000။ ၵိၼ်ၼႆႉ ၵိၼ်ၶႃႈ ၶဝ်ႈသွႆးၶႃႈ ၶဝ်ႈၶူၼ်ၶႃႈ။ ဢဝ်ၵိၼ်ၶဝ်ႈသွႆးဢႃႈ။ ၶဝ်ႈသွႆးဢႃႈ ၶဝ်ႈသွႆး 3,000 ၶဝ်ႈသွႆး 3,000 ၶဝ်ႈၶူၼ် 3,000။ သုတ်းမႃးလႄႈ ၵိၼ်ၶဝ်ႈသွႆးၵၼ်ၵေႃႈ ဢၼ်ၼႆႉၵေႃႈ ၶဝ်ႈသွႆးမႃး ၶဝ်ႈသွႆး။ ၼႆႉ ၶဝ်ႈသွႆးယူႇလႂ်ၼႃႇႁႃႉ။ ဝႆးၵႂႃႇ။ ဢၼ်တေႃႈလဵဝ် ၶဝ်ႈသွႆးတၢင်းၼႆႉ ပဵၼ်သႂ်ႇလုၵ်ႈၶိၼ်ႉၼႃႇ။ ၵူႈပွၵ်ႈၶဝ်သႂ်ႇၶေႈ။ ၽဵတ်ႇမၼ်း။ ทำไมมาไม่มีข้าวซอย มีก๋วยเตี๋ยวแทน โชว์หนัง กินดีๆ นะ มันมืดจังเลยอะเนาะ ไม่เห็นอะไร เส้นเนาะ ၼမ်ႉသူမ်ႈ ၶိင်းႁႂ်ႈဢၼ်ပႆႇၵိၼ်ႁိုဝ်ဝႃႈ။ ၵိူဝ်ၸဵမ်ၼႃႇ။ ၸင်ႇ ၸဵမ်ၼႃႇ ႁၢမ်ႈသႂ်ႇၵိူဝ်။ ႁဝ်းဢမ်ႇလႆႈသႂ်ႇ။ သႂ်ႇၼၼ်ႉ သႂ်ႇၼမ်ႉတၢၼ်ႇ သႂ်ႇၼမ်ႉတၢၼ်ႇႁေ သႂ်ႇၼမ်ႉသူမ်ႈႁေ မၢၵ်ႇၽိတ်ႉႁေ။ ဢိူဝ်ႈ မီးမၼ်းၼႃႇ။ ၼၢဝ် ပဵၼ်ဝႃႈၼၢဝ်ၶၼ်လႄႈဝႃႈ ဢိၼ်ႇၼႃႇ။ တဵမ်မၼ်းၼေႃႈ တွင်ႈတဵမ်မၼ်း။ ၸႂ်ႈၼႃႇ တဵမ်မၼ်း ႁၢမ်ႈသႂ်ႇၵိူဝ် ႁၢမ်ႈဢႅပ်ႇၵိူဝ်မႃးၵၼ်ၼႆႉ။ ၼွင်ႉႁၢမ်းၵိၼ်ဢီႈသင်။ ၶဝ်ႈၽတ်း ဢဝ်ၶဝ်ႈၽတ်း။ ၶဝ်ၵိၼ်ၶဝ်ႈၽတ်းၼမ်ႉတႆးၶႃႈ။ ၸႂ်ႈၼႆႉ ၵၼ်ၼႃႇ သႂ်ႇမၢၵ်ႇၽိတ်ႉႁေလႃႇ။ ၼွင်ႉၶဝ် သဵၼ်ႈၵေႃႈ ဢမ်ႇၸႂ်ႈၶဝ်ႈသွႆးပႅပ်ႇၼႆႉၼေႃႈ၊ ဢမ်ႇၸႂ်ႈၶဝ်ႈသွႆး။ သႂ်ႇၽိတ်ႉၽိတ်ႉၼေႃႈ။ မၼ်းမိူၼ်မႅၼ်ႈၶဝ်ႈသွႆးၼႃႇ။ ပဵၼ်တၢၵ်ႇၵႅၼ်ႇ။ မႄႈၶဝ်ၶဝ်ႈသွႆးၼႃႇၶႃႈၼႆႉ။ ပဵၼ်ယၢင်ႇ သွႆးၵၼ်ၼၼ်ႉၼႃႇၼေႃႈ။ ယဝ်ႉၵေႃႈ မႃးၺႃးထႅင်ႈ ထူဝ်ႇၽူး ထူဝ်ႇၽူးဢုၼ်ႇ မႃးၵိၼ်ထူဝ်ႇၽူးဢုၼ်ႇၵၼ်။ ၶဝ်လႆႈၵိၼ်လၢႆပွႆး သၢမ်ပွႆးဢႃႈ။ ဢဝ်ႁႅင်ႈဢဝ်ပႆၼႃႈႁိူၼ်းၼႃႇ။ ဢဝ်ႁႅင်ႈဢဝ်ပႆၼႃႈႁိူၼ်းၼႃႇ။ တၢင်းၶဝ်တေသႂ်ႇၶဝ်ႈသွႆးၸိူဝ်း။ ၶဝ် ၶဝ်ႈသွႆးတႆးဢမ်ႇမီးၶႃႈပႃႈ။ လႆႈပဵၼ်ၶဝ်ႈသွႆးတႆး ၶဝ်ႈသွႆးၶၢဝ်ၵၼ်ၶူဝ်။ ဢေႃႈ ဢဝ်ၶဝ်ႈသွႆး ဢဝ်ၶဝ်ႈသွႆးၶူဝ်ၼႆႉ ၼႆႉၶႃႈ။ ၼႆႉ ဢေႃႈ မီးၶဝ်ႈသွႆး။ တွၼ်ႈၼၼ်ႉ ၶဝ်ၵေႃႈသႂ်ႇပႃး ၵူပ်ႉၵူပ်ႉၸေႃႇဢိတ်း။ သႂ်ႇထုၵ်ႇယၢင်ႇ ယွၼ်းထၢႆႇဢိတ်းၶႃႈၼႃႈ။ ဢေႃႈ ဢလူဝ်း ပၢၼ်ၼႆႉ ႁဵတ်းၵိၼ်ၼႆႉ မၼ်းၵႆႉမႃးထၢႆႇၼႃႇ မၼ်းၼႃႇဝၢၼ်။ ဢေႃႈ လႄႈ ဝၢၼ်။ ဢေႃႈ ဢဝ်လႆႈလႆႈ ၵမ်းၶႃႈ ႁဵတ်းပၼ်ၶႃႈ။ သႂ်ႇမႃး ထူဝ်ႇၽူးႁေ ၼႆႉ ပၼ်ၶဝ်ႈဢိတ်းၼႃႇ ၼႃႇ ပၼ်။ ဢေႃႈ လႆႈၶႃႈ လႆႈၶႃႈ။ ပၼ်ၵေႃႈလႆႈ ၶႅင်ႇၵၼ် ၶႂ်ႈတေမႃးၵႆႉၼၼ်ႉ မႃးၵိၼ်ၼႃႇပႃႈ။ ဢမ်ႇႁၼ်ၼေႃႈ။ ၵိၼ်ၶဝ်ႈသွႆးၵႄႈ။ တေဢွၵ်ႇမႃးဢဝ် မီးသႅင်ႇထူဝ်ႇၽူးႁေ။ တူဝ်ၶႅမ်ႉၶႅမ်ႉလႄႈ ၵိၼ်ထႅင်ႈ ၼႆႉ ဝၢဝ်း ၽူႈဢုၼ်ႇ ထူဝ်ႇၽူးဢုၼ်ႇမိူင်းပဵင်းၼႃႇ။ ထူဝ်ႇၽူးဢုၼ်ႇမိူင်းပဵင်းၶႃႈ။ ၵိၼ်တူၺ်း ထူဝ်ႇၽူးဢုၼ်ႇမိူင်းပဵင်း။ ပေႃးၽႂ်ဝႄႉမႃးၵေႃႈ မႃးၵိၼ်လႆႈၶႃႈ ထူဝ်ႇၽူးဢုၼ်ႇမိူင်းပဵင်း။ ဢေႃႈ ၵႂႃႇၵႂႃႇမႃးမႃးမႃး ဢေႃႈ မႃးဝႄႉၵိၼ် ဢေႃႈ မႃးဝႄႉၵိၼ်လႆႈၶႃႈ ၼႄႇ။ ၶူၼ်ႉမၼ်းဢိတ်းလႆႈလႆႈၼႃႇ။ ထူဝ်ႇၽူးဢုၼ်ႇမိူင်းပဵင်း။ ဢေႃႈ သဵၼ်ႈမိူၼ်ၵၼ်မူတ်းၼေႃႈ။ ၵေႃႈယဝ်ႉ ႁွႆးမၼ်းၶဝ်ပႂ်ႉဝႆႉလႃႈ။ ဝၼ်းၼၼ်ႉ ၶဝ်ၶႂ်ႈသႂ်ႇဢၼ်ၸဵမ်ၼႆႉၼႆၶႃႈ။ ၼႆႉ ထူဝ်ႇၽူးဢုၼ်ႇ ယၢၵ်ႇၵိၼ်မႃးၼၢၼ်းလႄႈ။ ဢူၺ်း မၼ်းတေတူၵ်းၵဝ်ႈဢီႈ။ ဢိူဝ်ႈ ဢေႈ ထူဝ်ႇႁဝ်းႁဵတ်းမၼ်းပဵၼ်ၼႆဢႃႈ၊ ထူဝ်ႇဝႃႈတၢင်းလႂ်ပဵၼ်တၢင်းၼႃႈတၢင်းလင်။ မၼ်းၼႆႉၼႃႇ လွၼ်ႉလႄႈ။ ၼႆႉ ၽၵ်းသူမ်ႈၼၼ်ႉၼႆႉၼေႃႈ။ ၵေႃႈမၼ်းၸိမ်းၵွၼ်ႇ ၸိမ်းၵွၼ်ႇ။ ၽၵ်းသူမ်ႈမီးၵၼ်ပဵၼ်ႁင်းပႃႈ၊ မီးၵၼ်ပဵၼ်ႁင်း၊ ၵေႃႈမီးၵေႃႈလီ ၵေႃႈမီးၵၼ်ပဵၼ်ႁင်း။